မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 26 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ တၢင်းၾၢႆႇၶႄႇ သႄႉသွမ်းဢမေႇရိၵၢၼ်ႇဝႆႉသေ ၶွမ်ႈၶၢတ်ႈၾၢႆႇပၢႆးမၢၵ်ႈမီးတေႃႇဢီႇရၢၼ်း။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇမိူင်းၶႄႇ လႆႈဢွၵ်ႇမႃးသႄႉသွမ်းလႄႈ ၼႄၾၢင်ႁၢင်ႈ သၢၼ်ၶတ်းၼင်ႇႁၢဝ်ႈႁႅင်း ဝၢႆးလင်သေ ဢမေႇရိၵၢၼ်ႇ ပိုၼ်ၽၢဝ်ႇၶွမ်ႈၶၢတ်ႈတေႃႇဢီႇရၢၼ်းထႅင်ႈပွၵ်ႈၵမ်းမႂ်ႇ ၼႂ်းၸိုဝ်ႈလွင်ႈတူင်ႉၼိုင် ပိူဝ်ႈတႃႇႁႂ်ႈပၢႆးမၢၵ်ႈမီးဢီႇရၢၼ်းၼၼ်ႉ ယူႇႁင်းၵူၺ်းၵေႃႉလဵဝ်ၼႆၶႃႈ။ ပိူဝ်ႈတႃႇပိုတ်းတိုၵ်း ၾၢႆႇပၢႆးမၢၵ်ႈမီးတေႃႇဢီႇရၢၼ်း လႄႈ တင်းမိူင်းတီႈဢၼ်ႁဵတ်းၵၢၼ်ပၢႆးမၢၵ်ႈမီးၸွမ်းဢီႇရၢၼ်း ဝႃႈၼႆဢေႃႈ။ ယူႇတီႈၽူႈၶၢၼ်ပၢၵ်ႇ ႁွင်ႈၵၢၼ်လူင်ၾၢႆႇၼွၵ်ႈမိူင်း မိူင်းၶႄႇၼႆႉၵေႃႈ လၢတ်ႈဝႃႈ ၶႄႇၼႆႉ သၢၼ်ၶတ်းတေႃႇလွင်ႈၶွမ်ႈၶၢတ်ႈ ၶွမ်ႈသပိတ်ႈၾၢႆႇလဵဝ် တီႈဢၼ်ဢမ်ႇထုၵ်ႇမႅၼ်ႈၸွမ်းၼင်ႇပၵ်းပိူင်။ ပေႃးယဝ်ႉၵေႃႈ ယိုၼ်ယၼ်ဝႃႈ လွင်ႈႁူမ်ႈမိုဝ်းဝွင်ႈၵၢင်ၶႄႇလႄႈတင်းဢီႇရၢၼ်းၼၼ်ႉ ယူႇပႃႈတႂ်ႈပၵ်းပိူင်မၢႆမီႈ လုမ်ႈၾႃႉဢမေႇရိၵၢၼ်ႇၼၼ်ႉ ဢမ်ႇမီးသုၼ်ႇၶဝ်ႈမႃးၵဵဝ်ႇၸွမ်း။ ၶႄႇၼႆႉပဵၼ်ၵူၼ်းသိုဝ်ႉၼမ်ႉမၼ်းဢၼ်ယႂ်ႇလူင်တီႈဢီႇရၢၼ်း ဝႃႈၸိူင်ႉၼႆဢေႃႈ။ တၢင်းၾၢႆႇၽွင်းလူင်ၾၢႆႇပၢႆးမၢၵ်ႈမီးဢီႇရၢၼ်းၼႆႉၵေႃႈ လႆႈဢွၵ်ႇမႃးလၢတ်ႈဝႃႈ ဢီႇရၢၼ်းၼၼ်ႉ မီးလွင်ႈႁၢင်ႈႁႅၼ်းၽႅၼ်ၵၢၼ် ပိူဝ်ႈတႃႇႁပ်ႉမိုဝ်း လွင်ႈၶွမ်ႈၶၢတ်ႈၶွင်ဢမေႇရိၵၢၼ်ႇၼႆႉ ဝႆႉလူင်ႈၼႃႈယဝ်ႉထိုင် 2 ပီ လႄႈ ယုမ်ႇဝႃႈ ပိူင်ဢၼ်ၼႆႉၼႆႉၼႆ မၼ်းၵေႃႈတေႁဵတ်းႁႂ်ႈဢမေႇရိၵၢၼ်ႇၼၼ်ႉ ဢမ်ႇပေႃးဢွင်ႇမၢၼ် ႁဵတ်းၸိူင်ႉၼႆဢေႃႈ။ တၢင်းၾၢႆႇၽူႈၶူၼ်ႉၶႂႃႉ ၽူႈပၵ်းတႃၶဝ်တႄႉၵေႃႈ ႁၼ်ဝႃႈ ပိူင်ဢၼ်ၼႆႉၶႃႈ ၵေႃႈတေၸၢင်ႈမီးၽွၼ်းတုမ်ႉယွၼ်ႈတေႃႇ ပၢႆးမၢၵ်ႈမီးဢီႇရၢၼ်းယူႇၵမ်ႈၽွင်ႈၼၼ်ႉၼႃႇၼေႃႈ။ ၵွပ်ႈလႅပ်ႈတေဢမ်ႇတိုၵ်ႉၶိုၵ်ႉ တင်းၼမ်တင်းမူတ်း ၸိူင်ႉၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၶႄႇၼႆႉၵေႃႈ ဢမ်ႇႁဵတ်းၸွမ်းၼင်ႇၶေႃႈၶွမ်ႈၶၢတ်ႈၾၢႆႇလဵဝ်ၶွင်ဢမေႇရိၵၢၼ်ႇၶႃႈ။ လိူဝ်သေၼၼ်ႉၵေႃႈၼႆ မိူင်းႁိမ်းႁွမ်းၶွင်ဢီႇရၢၼ်း မိူၼ်ၸိူင်ႉၼင်ႇ ပႃႇၵီႇသထၢၼ်ႇ တူႇရၵီႇ လႄႈ ဢီႇရၢၵ်ႈ လႄႈ ၸိူင်ႉၼႆၵေႃႈ မၼ်းၵေႃႈယၢပ်ႇၶႃႈၼေႃႈ တႃႇတေတတ်းၶၢတ်ႈ လွင်ႈဢၼ်ၶဝ်ႈႁႃၵၼ်တင်းဢီႇရၢၼ်းတႄႉၼႆၼၼ်ႉၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ BBC တၢင်ႇဝႆႉၶႃႈ။ ပီႈၼွင်ႉႁဝ်းၶဝ် ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ၵဵဝ်ႇၵပ်းလူၺ်ႈလွင်ႈၼႆႉၼႆၶႃႈဢေႃႈ။ မိူၼ်ၸိူင်ႉၼင်ႇတီႈႁဝ်းၶႃႈဝႃႈၵႂႃႇမိူဝ်ႈၶႂ်ႈၶႃႈၼေႃႈ မိူင်းႁိမ်းႁွမ်းဢီႇရၢၼ်း မိူၼ်ၸိူင်ႉၼင်ႇ ပႃႇၵီႇသထၢၼ်ႇၶဝ် တူႇရၵီႇ ဢီႇရၢၵ်ႈၼႆတႄႉၵေႃႈ တႃႇတေတတ်းၶၢတ်ႈပႅတ်ႈ လွင်ႈၸမ်ၸႂ်ၵၼ် လွင်ႈၶဝ်ႈဢွၵ်ႇၵၼ်တင်းဢီႇရၢၼ်းၼႆၼၼ်ႉတႄႉ မၼ်းလႅပ်ႈတေပဵၼ်ၵႂႃႇလႆႈယၢပ်ႇၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈၼႆၶႃႈဢေႃႈ။ ၼႆႉၵေႃႈတေပဵၼ်ၵဵဝ်ႇၵပ်းလူၺ်ႈလွင်ႈသႃႇသၼႃႇၼႆၶႃႈ။ မီးၽူႈၸၢႆးၵေႃႉၼိုင်ႈလႆႈၵႂႃႇတိူင်ႇလၢတ်ႈတီႈသၢႆမႆတွင်းရွတ်ႉၶႃႈ ဝၢႆးလင်သေ လႆႈငိၼ်းသဵင်ဢႃႇသၢၼ်းၼႆႉမႃး ၶၢဝ်းတၢင်းႁိုင် 4 ပီ တိူဝ်ႉၶိုၵ်ႉတေႃႇလွင်ႈ လိုဝ်ႈႁိူဝ်ႉလိုဝ်ႈၸႂ် လွင်ႈၼွၼ်းလပ်းလႄႈ ၸိူဝ်းၼႆႉဢေႃႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 8 ပီ 2026 ၼႆႉ ၼၢႆးၽႃႇၼိတ်ႉ ဢၼ်ၼႆႉပဵၼ်ၸိုဝ်ႈလဵၼ်ႈၶႃႈၼေႃႈ ဢႃႇယုလႆႈ 42 ပီ ပဵၼ်ၸၢဝ်းၽုတ်ႉၶႃႈ။ မၼ်းၸၢႆးၼႆႉၵေႃႈ လႆႈၵႂႃႇတိူင်ႇလၢတ်ႈတီႈသုၼ်သၢႆမႆတွင်းရွတ်ႉၶႃႈ ယွၼ်းႁႂ်ႈၼၢႆးဢေႇၵၽူပ်ႉ လိူင်ပသိူတ်ႇ ၽူႈၵေႃႇတင်ႈၽဵတ်ႉသၢႆမႆတွင်းရွတ်ႉ ႁႂ်ႈၸွႆႈၵူတ်ႇထတ်း ၵဵဝ်ႇၵပ်းလူၺ်ႈလွင်ႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ သဵင်ဢႃႇသၢၼ်းၶွင်မတ်ႉသယိတ်ႉ တီႈၼိုင်ႈ ၼႂ်းပိုၼ်ႉတီႈၶဵတ်ႇထူၼ်းပူႇရီႇ မိူင်းၵွၵ်ႇ ၵုင်းထဵပ်ႈၼေႃႈ။ ဝၢႆးလင်သေ မီးလွင်ႈတင်ႈႁူဝ်လမ်းၽူင်းၼႆႉၶႃႈၼႃႇ ၶဝ်ႈမႃးၼႂ်းမူႇၼႂ်းဝၢၼ်ႈ ယဝ်ႉၵေႃႈပိုတ်ႇသဵင် ပိူၼ်ႈႁွင်ႉဝႃႈ သဵင်ရမၢတ်ႇ 1 ဝၼ်းလႂ်ၼႆႉ ႁႃႈၶၢဝ်း ႁဵတ်းၸိူင်ႉၼႆၶႃႈဢေႃႈ။ မၼ်းၸၢႆးၼႆႉၵေႃႈ လႆႈၶၢမ်ႇသဵင်လင်ၸိူင်ႉၼႆမႃး ၶၢဝ်းတၢင်းႁိုင် 4 ပီယဝ်ႉၼႆၶႃႈ။ ၼၢႆးၽႃႇၼိတ်ႉ ၶႆႈၼႄဝႃႈ မၼ်းၸၢႆးၼၼ်ႉ ယူႇဝႆႉတီႈၼႂ်းဝၢၼ်ႈတီႈၼႆႈမႃး ၸဵမ်မိူဝ်ႈၵိူတ်ႇၶႃႈ။ ၵူၼ်းၼႂ်းၼႃႈႁေႃတေႃႇႁိူၼ်းၶဝ်ၵေႃႈ ယူႇတီႈႁိူၼ်းလင်ၼႆႉ ဢၼ်ၶဝ်ယူႇဝႆႉၼႆႉ ၶၢဝ်းတၢင်းႁိုင် 57 ပီယဝ်ႉၼႆၶႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးတႄႉၵေႃႈ ဢမ်ႇပေႃးမီးလွင်ႈၶွင်ႉၶမ်ဢီႈသင် ၵဵဝ်ႇၵပ်းလူၺ်ႈလွင်ႈသဵင်ၶႃႈၼႃႇ။ ပဵၼ်သမ်ႉဝႃႈ တၢင်းၾၢႆႇမတ်ႉသယိတ်ႉၼၼ်ႉၼႆ တေတင်ႈလမ်းၽူင်း ၶၢဝ်းတၢင်းႁိုင် 20 ထိုင် 25 ပီ ၸိူင်ႉၼႆဝႃႈ။ ၵူၺ်းၵႃႈ မိူဝ်ႈဝၼ်းတင်ႈတႄႇႁူဝ်လမ်းၽူင်းလႄႈ ၸိူင်ႉၼႆၼႆႉ မၼ်းၵေႃႈဢမ်ႇပေႃးၼမ်ၵႃႈႁိုဝ်ၼေႃႈ။ ဢေႃႈ ၵူၺ်းၵႃႈဝႃႈ တႄႇဢဝ်မိူဝ်ႈပီ 2566 ၶႃႈၼေႃႈ၊ မိူဝ်ႈလဵဝ်ၼႆႉပဵၼ်ပီ 69 ၶႃႈ။ ၶဝ်ၵေႃႈဢဝ်လမ်းၽူင်းၼႆႉမႃးတင်ႈထႅင်ႈသၢမ်တီႈၶႃႈ။ တင်းမူတ်းၵေႃႈပဵၼ်ၵႂႃႇ 12 တီႈၶႃႈ။ လမ်းၽူင်းၼႆႉမၼ်းၵေႃႈယူႇႁၢင်ႇၵႆၵၼ်တင်းႁိူၼ်းၼႆႉ ဢမ်ႇပူၼ်ႉႁေမွၵ်ႈ 20 မဵတ်ႉ ၸိူင်ႉၼႆၶႃႈၼေႃႈ။ ၵေႃႈႁဵတ်းႁႂ်ႈသဵင်ဢႃႇသၢၼ်းၼႆႉၼႃႇ ပိူင်လူင်မၼ်းၼႆႉတႄႉၵေႃႈ ၶၢဝ်းၵၢင်ၼႂ်ၶႃႈၼေႃႈ တီ 4 တီ 5 လႄႈ ၸိူင်ႉၼႆၼႆႉ မၼ်းလင်ၶဝ်ႈမႃးၼႂ်းႁိူၼ်း လႆႈငိၼ်းလီၼႃႇၼၼ်ႉၼႃႇၼေႃႈ ထိုင်တီႈႁဵတ်းႁႂ်ႈတိူဝ်ႉၶိုၵ်ႉ လွင်ႈလိုဝ်ႈႁိူဝ်ႉ လွင်ႈၼွၼ်းလပ်းၼွၼ်းလီ ၸိူင်ႉၼႆၶႃႈဢေႃႈ။ မၼ်းၸၢႆးၶႆႈၼႄထႅင်ႈဝႃႈ မိူဝ်ႈဝၼ်းတင်ႈတႄႉၵေႃႈ ၼွၼ်းႁေ မိူဝ်ႈၽွင်းၼွၼ်းၼႆႉၶႃႈၼေႃႈ ၵေႃႈပိုတ်ႇၽၵ်းတူႁူးလႅင်းဝႃႈသင်ဝႃႈၸိူင်ႉၼႆ ႁပ်ႉလူမ်းၵတ်းလူမ်းယဵၼ် လႄႈၸိူင်ႉၼႆ မၼ်းၵေႃႈၸၢင်ႈၼွၼ်းလပ်းလႆႈလီၼေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ လႆႈပိၵ်ႉမူတ်းယဝ်ႉၼႆၶႃႈဢေႃႈ။ မၢင်ဝၼ်းၼႆႉ လႆႈသႂ်ႇသၢႆပိၵ်ႉႁူၸိူင်ႉၼႆလူးၵွၼ်ႇၶႃႈ။ ၵူၺ်းၵႃႈဝႃႈၵေႃႈ ယင်းတိုၵ်ႉတိုၼ်ႇမႃးၼၼ်ႉၼႃႇၼေႃႈ ၶႂ်ႈဝႃႈၵူႈဝၼ်းယဝ်ႉၼႆၶႃႈဢေႃႈ။ သဵင်မၼ်းလင်ၶႃႈၼႆႉၵေႃႈ တိုၵ်ႉၶိုၵ်ႉတေႃႇလွင်ႈလိုဝ်ႈႁိူဝ်ႉလိုဝ်ႈၸႂ် လွင်ႈၸႂ်ႉတိုဝ်း ၽဝၸၢတ်ႈပၢၼ် ႁဵတ်းၸိူင်ႉၼႆဢေႃႈ။ မၼ်းၸၢႆးလႆႈၶၢမ်ႇၸိူင်ႉၼႆမႃးၼႆႉ ႁိုင် 4 ပီယဝ်ႉၼႆၶႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉၵေႃႈ ယၢမ်ႈဢုပ်ႇၸွမ်း ဢၼ်ပဵၼ်ၽူႈမီးပုၼ်ႈၽွၼ်းတီႈမတ်ႉသယိတ်ႉယူႇၼၼ်ႉၼႃႇၼေႃႈ။ ၵေႃႈၶဝ်ၼႆႉၵေႃႈ ႁပ်ႉပၢၵ်ႇဝႃႈ တေလူတ်းယွမ်းပၼ်သဵင်ၼႃႇ ၸိူင်ႉၼႆၼႃႇ။ ၵူၺ်းၵႃႈဝႃႈ သဵင်ၼႆႉ လူတ်းယွမ်းၵႂႃႇမေႃ 3 ထိုင် 4 ဝၼ်း ႁဵတ်းၼၼ်ၵူၺ်း ၵေႃႈပွၵ်ႈၶိုၼ်းမႃး မိူၼ်ၵဝ်ႇၶိုၼ်း ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ မၼ်းၸၢႆးၼႆႉၵေႃႈ လႆႈပွင်ႇၵႂႃႇတီႈၾၢႆႇလုမ်းၽွင်းငမ်းၼႆၶႃႈၼေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၵေႃႈ လူင်းပိုၼ်ႉတီႈၵူတ်ႇထတ်းၶႃႈ တႅၵ်ႈတူၺ်းသဵင်ႁေၵေႃႈ လၢတ်ႈဝႃႈ သဵင်ၼႆႉတႄႉၵေႃႈ ဢမ်ႇၸႂ်ႈလႆႈဝႃႈ လင်ပူၼ်ႉလိူဝ်သေ ဢၼ်မၢႆမီႈမၵ်းမၼ်ႈၸိူင်ႉၼႆၼေႃႈ။ ၵမ်းၼၼ်ႉ မၼ်းၸၢႆးၼႆႉၵေႃႈ ယၢမ်ႈၵႂႃႇတိူင်ႇတီႈႁူင်းပလိၵ်ႈၶႃႈ ႁႂ်ႈၶဝ်မႃးၵူတ်ႇထတ်း ႁဵတ်းၸိူင်ႉၼႆၼႃႇ။ တၢင်းၾၢႆႇပလိၵ်ႈၵေႃႈ လႆႈဢုပ်ႇဢူဝ်း တၢင်းၾၢႆႇမတ်ႉသယိတ်ႉၼၼ်ႉ ႁႂ်ႈလူတ်းယွမ်းသဵင်ၽွင်ႈၸိူင်ႉၼႆၼေႃႈ။ ဢေႃႈ ၵူၺ်းၵႃႈဝႃႈ မၼ်းၸူဝ်ႈၶၢဝ်းၵူၺ်းႁေၵေႃႈ ၶိုၼ်းမႃးမိူၼ်ၵဝ်ႇ ၶိုၼ်းလင်ၶိုၼ်းမိူၼ်ၵဝ်ႇ ႁဵတ်းၸိူင်ႉၼႆၶႃႈ။ ၼွၵ်ႈလိူဝ်သေၼၼ်ႉယဝ်ႉၼႆႉ မၼ်းၸၢႆးလၢတ်ႈပႃးထႅင်ႈဝႃႈ ဝၢႆးလင်သေ ၵႂႃႇတိူင်ႇၵႂႃႇလၢတ်ႈလွင်ႈ ဢၼ်တီႈႁူပ်ႉထူပ်းၺႃးလွင်ႈၶွင်ႉၶမ်ၼႆႉၶႃႈၼႃႇ ၵေႃႈမီးၵူၼ်းတီႈဢၼ်ဝၢင်း ဢၼ်လၢတ်ႈတူဝ်ၵဝ်ႇၶဝ်ဝႃႈ ပဵၼ်ၵမ်ႇမၵၢၼ်ၼႂ်းမတ်ႉသယိတ်ႉၼၼ်ႉ ဢမ်ႇပေႃးၸႂ်ႁေၵေႃႈ ယၢမ်ႈမႃးတီႈႁိူၼ်းမၼ်းၸၢႆးၼႆႉ ပဵၼ်သွင်ပွၵ်ႈၼႆၶႃႈၼေႃႈ။ ၽွင်းပီ 2566 ထိုင် 67 ၶႃႈ။ ႁေၵေႃႈ လၢတ်ႈမိူၼ်ၸိူင်ႉဝႃႈ ပေႃးယုမ်ႇလႆႈၵေႃႈ ဢွၵ်ႇၵႂႃႇလႄႈဝႃႈ။ လိူဝ်သေၼၼ်ႉၵေႃႈ မီးလွင်ႈလွၵ်ႇငိုတ်ႈပႃးထႅင်ႈဝႃႈ သင်ႁူပ်ႉထူပ်းႁၼ်ၵၼ်ၼွၵ်ႈႁိူၼ်းၼႆၸိုင် တေႁဵတ်းႁၢႆႉဝႃႈသင်ဝႃႈ ႁဵတ်းၸိူင်ႉၼႆ မၼ်းၵေႃႈႁဵတ်းႁႂ်ႈမၼ်းၸၢႆးၼႆႉ ၵူဝ်ႁေ ထိုင်တီႈလႆႈၵႂႃႇတိူင်ႇလၢတ်ႈဝႆႉတီႈႁူင်းပလိၵ်ႈ ႁဵတ်းၸိူင်ႉၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈဢၼ်ၸႂ်ႉသဵင်ဢႃႇသၢၼ်ႇၼၼ်ႉ မၼ်းၸၢႆးလၢတ်ႈဝႃႈ မၼ်းၸၢႆးတႄႉၵေႃႈ ဢမ်ႇၸႂ်ႈလႆႈဝႃႈ မီးဢၶတိတေႃႇသႃႇသၼႃႇဢိတ်ႉသလၢမ်ၼႃႇ လႄႈ ဢမ်ႇၶႂ်ႈ ဢမ်ႇမီးၵၢင်ၸႂ်ၶႂ်ႈႁႄႉႁၢမ်ႈ လွင်ႈတူင်ႉၼိုင်ၾၢႆႇတၢင်းသႃႇသၼႃႇပိူၼ်ႈၼင်ႇၵဝ်ႇၼႆၼေႃႈ။ ၵူၺ်းၵႃႈဝႃႈ ၶႂ်ႈႁႂ်ႈလူတ်းယွမ်းပၼ်သဵင်ဢိတ်းၼိုင်ႈၶႃႈ ၼင်ႇႁိုဝ်မၼ်းတေဢမ်ႇတိူဝ်ႉၶိုၵ်ႉပိူၼ်ႈ ၵွပ်ႈပိူဝ်ႈဝႃႈ ၵူၼ်းဝၢၼ်ႈၵူၼ်းမိူင်းပိူၼ်ႈၵေႃႈ သမ်ႉၵႂႃႇႁဵတ်းၵၢၼ်ၼေႃႈ ၶိင်ႇၶၢဝ်းလိုဝ်ႈၵေႃႈ ၶႂ်ႈလိုဝ်ႈၶႂ်ႈၼွၼ်းလပ်း ႁဵတ်းၸိူင်ႉၼႆၼႆၶႃႈဢေႃႈ။ မၼ်းၸၢႆးယိုၼ်ယၼ်ဝႃႈ ၶႂ်ႈႁႂ်ႈႁွင်ႈၵၢၼ်ၾၢႆႇၵဵဝ်ႇၶွင်ႈၼႆႉၶႃႈ ၶဝ်ႈမႃးၵူတ်ႇထတ်းတူၺ်းလွင်ႈတၢင်းပိူင်ပဵၼ်တႄႉမၼ်း ယဝ်ႉၵေႃႈႁႂ်ႈႁပ်ႉထွမ်ႇ ၵူၼ်းဝၢၼ်ႈၶႃႈၼေႃႈ သဵင်ၵူၼ်းဝၢၼ်ႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၵေႃႈယွၼ်းႁႂ်ႈ ၶႂ်ႈႁႂ်ႈၵူႈၾၢႆႇၾၢႆႇၼႆႉ မႃးဢုပ်ႇဢူဝ်းၵၼ်ႁေ ႁႃသဵၼ်ႈတၢင်းဢွၵ်ႇပၼ်ၼႆၶႃႈ ပိူဝ်ႈတႃႇၸၢင်ႈ ပိူဝ်ႈႁႂ်ႈၸၢင်ႈယူႇႁူမ်ႈႁွမ်းၸွမ်းၵၼ်လႆႈ ၼင်ႇၵတ်းၵတ်းယဵၼ်ယဵၼ် ၼႆၼၼ်ႉၼေႃႈ။ ဢမ်ႇဝႃႈတေပဵၼ်လွင်ႈႁဵတ်းတၢင်းသၢင်ႈ လွင်ႈတူင်ႉၼိုင်ဢီႈသင်ၵေႃႈၼႃႇ ႁႂ်ႈမၼ်းတေဢမ်ႇတိူဝ်ႉၶိုၵ်ႉတေႃႇၵူၼ်းတင်းၼမ် ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ဝွၵ်ႉၽွႆႉ တၢင်ႇဝႆႉၶႃႈ။ ပီႈၼွင်ႉၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ဢၼ်ၼႆႉၶႃႈ ဢမ်ႇမၼ်ႈၸႂ်ဝႃႈ တၢင်းပွတ်းတွၼ်ႈပိုၼ်ႉတီႈ ပီႈၼွင်ႉၶဝ်ယူႇၼၼ်ႉ ပိူၼ်ႈႁွင်ႉဝႃႈၸိူင်ႉႁိုဝ်ၼႆၶႃႈၼေႃႈ။ တၢင်းၾၢႆႇထႆးတႄႉၵေႃႈ ႁွင်ႉဝႃႈ သဵင်ဢႃႇသၢၼ်ႇၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ဢၼ်ပီႈၼွင်ႉတီႈဢၼ်ပိူၼ်ႈၼပ်ႉယမ်သႃႇသၼႃႇဢိတ်ႉသလၢမ်ၶဝ်ၶႃႈၼၼ်ႉ တီႈဢၼ်ပဵၼ် ပိူၼ်ႈႁွင်ႉဝႃႈၸိူင်ႉႁိုဝ် တီႈသဵင်တီႈဢၼ်ပိူၼ်ႈပိုတ်ႇၼၼ်ႉ ဢေႃႈ ပဵၼ်သဵင်ၸိူင်ႉၼၼ်ယဝ်ႉ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ တၢင်းပွတ်းတွၼ်ႈပီႈၼွင်ႉၶဝ်ၶႃႈလူး ပဵၼ်ႁိုဝ်ၼႆ ပၼ်တၢင်းႁၼ်ထိုင်မႃးလႆႈၶႃႈ။ ယိၼ်းၸူမ်းယိၼ်းၼမ်ၶႃႈ မႂ်ႇသုင်ၶႃႈ။